ႁၼ်လီ ၵေႃႈဢမ်ႇၸၢင်ႈဢဝ်မႃးၶႃႈ ၼေႃႈ။ ၵမ်းၼႆႉ ရတ်ႉသျႃးၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် လႆႈႁၼ်ၼေႃႈ ႁၼ်လီ တွၼ်ႈတႃႇတေၸႂ်ႉႁႅင်းသိုၵ်းယူႇၼႂ်းမိူင်းရတ်ႉသျႃးၼႆႉ။ ၵူၺ်းၵႃႈ ၶႄႇၼႆႉ ဢမ်ႇႁၼ်လီ ရတ်ႉသျႃးဢမ်ႇႁၼ်လီ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈယုၵ်ႉမိုဝ်းၽႆးၶဵဝ်ပၼ်လႆႈ တႃႇတေၸႂ်ႉႁႅင်းသိုၵ်းမိူင်းရတ်ႉသျႃး။ ပေႃးဝႃႈ မၼ်းပဵၼ်မႁႃႇဢမ်းၼၢတ်ႈၸိူဝ်းၼႆႉ ၶဝ်ၵေႃႈၵုမ်းၵမ် လုမ်ႈၾႃႉႁဝ်းၼၼ်ႉၶႃႈၼေႃႈ၊ လုမ်ႈၾႃႉႁဝ်းၼႆႉ တီႈမၼ်းႁၢႆမၼ်းၵႂႃႇၸိူင်ႉၼႆ။ ပေႃးဝႃႈမၼ်းပဵၼ်ၽွၼ်းလီတႃႇၶႄႇ ၶႄႇၵေႃႈဢဝ်ဝႆႉ ဢမ်ႇဝႃႈတေၽိတ်းတေထုၵ်ႇဝႆႉသေၵွၼ်ႇ ၵေႃႈၶႄႇၵေႃႈတူၺ်းထိုင်ဝႆႉ တွၼ်ႈတႃႇတေပဵၼ်ၽွၼ်းလီတႃႇၶႄႇ။ ၵေႃႈၼႆ ဝႃႈၸိူင်ႉဢိတ်ႇသရေး မၢင်ႁႃႇမၢတ်ႉၶဝ်ၼႆႉ ယင်းပဵၼ်ၽွၼ်းလီတႃႇဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈဢဝ်ဝႆႉဢိတ်ႇသရေး။ မၼ်းပဵၼ်ၸိူင်ႉၼႆ တွင်းဝႃႈ UN ဢၼ်ဝႃႈၼၼ်ႉၼႆႉ ႁဝ်းၶႃႈတေဢမ်ႇလႆႈႁၼ်ယဝ်ႉ ၼႂ်းၸၢတ်ႈၼႆႉ ၼေႃႈ။ မၼ်းၼၼ်ႉၵေႃႈ ၸၢတ်ႈၼႃႈၵေႃႈ ၸင်ႇဝႃႈ တႃႇတေႁႂ်ႈသိုၵ်း UN တေမႃးမၢင်ၼႆႉ ဢမ်ႇပဵၼ်လႆႈၼေႃႈ။ မၼ်းၸင်ႇဝႃႈ တႃႇတေႁၵ်ႉသႃလွင်ႈမၼ်ႈၵိုမ်းဝႃႈ မိူင်းသွင်မိူင်းၼႆႉ မၼ်းၵိုတ်းတိုၵ်းၵၼ်ၵႂႃႇယဝ်ႉ ၼင်ႇမၼ်းတေဢမ်ႇတိုၵ်းၵၼ်ထႅင်ႈတၢင်းၼႃႈၼႆႉ ဢဝ်သိုၵ်းၸၢတ်ႈၸိုင်ႈလုမ်ႈၾႃႉ မႃးယူႇၵၢင်ဝႆႉၼႆႉ ဢၼ်ၼႆႉ တေၸၢင်ႈပဵၼ်ၵႂႃႇလႆႈ။ မီးယူႇလၢႆလၢႆမိူင်းၶႃႈၼေႃႈ၊ ဢမ်ႇဝႃႈတေပဵၼ်သူႇတၢၼ်ႇတႂ်ႈၼႆႉ ဢမ်ႇဝႃႈတေပဵၼ် လေႇပၼွၼ်ႇၼႆႉ ၸိူဝ်းၼႆႉ မၼ်းတေမီးသိုၵ်း UN ၼႆႉယူႇဝႆႉၶႃႈၼေႃႈ။ သိုၵ်းၸၢတ်ႈၸိုင်ႈလုမ်ႈၾႃႉ သိုၵ်းၸၢတ်ႈၸိုင်ႈလုမ်ႈၾႃႉ ဝႃႈၼႆ မိူင်းလႂ်ၶႂ်ႈၵႂႃႇၵေႃႈလႆႈၶႃႈၼေႃႈ၊ ၶႂ်ႈၵႂႃႇၵေႃႈလႆႈ၊ တေသူင်ႇၵႂႃႇၵႃႈႁိုဝ်လႆႈ ယူႇတီႈမိူင်းၼၼ်ႉ တေသူင်ႇၵႂႃႇၵေႃႈလႆႈ။ ၵမ်းၼႆႉ ပေႃးတၢင်းၼႃႈၼႆႉ ပေႃးဢမ်ႇမီးသိုၵ်းၸၢတ်ႈ ပေႃးဢမ်ႇမီးငိုၼ်း UN ၼေႃႈ၊ UN ၼႆႉ ဢမ်ႇလႆႈႁပ်ႉငိုၼ်းတၢင်းၸွႆႈထႅမ်ၼႆ သိုၵ်းၸိူဝ်းၵႂႃႇၸိူဝ်းၼၼ်ႉ ဢမ်ႇမီးၽႂ်ၸၢႆႇငိုၼ်းၶဝ် ၶဝ်ၵေႃႈတေဢမ်ႇၵႂႃႇၶႃႈ။ သင်ဝႃႈ ၵူၼ်းႁဵတ်းၵၢၼ်ၼႂ်း UN ၼႆႉ ၶဝ်လႄႈ ၶဝ်ၶၢတ်ႈလၢမ်းဝႆႉတႄႉ ဢမ်ႇထႅင်ႈလၢႆလိူၼ်တၢင်းၼႃႈၵူၺ်း တႃႇတေငိုၼ်းတေၸႂ်ႉၸၢႆႇပၼ်လၢႆလိူၼ်ၵၼ်ၼႆႉ တေဢမ်ႇမီးယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ UN ဢၼ်ႁဝ်းၶႃႈမုင်ႈမွင်းၼႆႉ ဢမ်ႇမီးယဝ်ႉ။ တၢင်းၼႃႈၼႆႉ ၽႂ်ႁၢႆႉ ၽႂ်ႁတ်းႁၢၼ် ၽႂ်ၽွမ်ႉၵၼ် ၽႂ်မီးၺၢၼ်ႇ ၽႂ်မီးငိုၼ်း ၽႂ်မီးႁႅင်း ဢၼ်ၼၼ်ႉတေပဵၼ်ၽၢႆႇပေႉၵူၺ်း ဢၼ်တေတႅပ်းတတ်းပၼ်။ ၵႃႈမၼ်းၵႃႈၶႂ်ႈမိူၵ်ႈ ပေႃးမၼ်းပဵၼ်ၽွၼ်းလီတႃႇၸိူဝ်ႉၶိူဝ်းမၼ်းလႄႈ ဝၢၼ်ႈမိူင်းမၼ်းၼၼ်ႉ ၵူၼ်းၵေႃႉၼၼ်ႉတိုၼ်းယူႇလႆႈၼႃႇ။ ပေႃးႁဝ်းတေဝႃႈ ဢဝ်လွင်ႈလီသေ ႁဝ်းလီ ႁဝ်းတေလႆႈၸၢမ်ႇဢိူဝ်ႈ ၵူၼ်းဢမ်ႇလီတေလႆႈၶၢမ်ႇဢိူဝ်ႈၼႆ ပေႃးႁဝ်းတိုၵ်ႉယုမ်ႇၵႂၢမ်းၶေႃႈၼၼ်ႉတႄႉ ၶိူဝ်းႁဝ်းၼၼ်ႉၸၢင်ႈႁၢႆလၢႆၶႃႈၼေႃႈ။ တၢင်းၼႃႈၼႆႉ မၼ်းတေပဵၼ်ၸိူင်ႉၼၼ်။ ဢထမ်ႇမ ဢမ်ႇပေႉလႆႈထမ်ႇမၼႆ မိူဝ်ႈတၢင်းၼႆႉ ႁဝ်းယုမ်ႇၸိူင်ႉၼၼ်ၸႂ်ႈၶႃႈၼႆၼႃႇ။ ဢၼ်ႁဝ်းသွၼ်ၵၼ်မႃးတႄႉ ပဵၼ်ၸိူင်ႉၼၼ်။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၼႃႇ။ ထမ်ႇမၼၼ်ႉ တိုၼ်းလႆႈပၢႆႈတိၵ်းတိၵ်း၊ ဢထမ်ႇမၼၼ်ႉ တိုၼ်းယူႇလႆႈၼႃႇ။ မိူၼ်ၸိူင်ႉၼင်ႇ မၢၼ်ႈမႃးမၢင်ႇႁဝ်းၼႆႉ သင်ဝႃႈမၼ်းဢဝ်လွင်ႈၽဵင်ႇပဵင်းပဵၼ်ထမ်းတြႃး မႃးဢုပ်ႉပိူင်ႇႁဝ်းၼႆႉ မၼ်းဢုပ်ႉပိူင်ႇလႆႈၶႃႈလူး။ မၼ်းၸႂ်ႈဢထမ်ႇမ မၢင်ႇႁဝ်းတိၵ်းတိၵ်း။ ႁဝ်းသမ်ႉဝႃႈ ႁႂ်ႈမၢၵ်ႇၵွင်ႈၵႅတ်ႉၶေႃးမိူဝ်းလႃႈ၊ ႁႂ်ႈၶိူင်ႈမိၼ်မိူဝ်းတူၵ်းႁေလႃႈ၊ ႁႂ်ႈမိူဝ်းတၢႆၸဝ်ႉႁေလႃႈ၊ ႁဝ်းၵိၼ်မၼ်းၼႃႇ။ ထၢမ်ဝႃႈ ဝၼ်းမိူဝ်ႈၼႆႉၼႆႉ ၽီ ထေႇဝတႃႇ ပႃးလႂ်ၵေႃႈ ဢမ်ႇၸွႆႈႁဝ်းလႆႈၼႃႇ။ မိူၼ်ၸိူင်ႉၵူၼ်းမိူင်းႁဝ်းၼႆႉ ပေႃးပဵၼ်ႁူၺ်ႈပဵၼ်လွႆၼႆႉ ၸဝ်ႈၽီႁူၺ်ႈၼႆႉလွႆၼႆႉ ၵႄႈၼႃႇ ႁၢႆႉၼႃႇ။ ပေႃးပဵၼ်ႁဝ်းၵူၼ်းၼၼ်ႉၵူၼ်းသုၼ်ၼႆႉ ဢမ်ႇႁတ်းၵႂႃႇ။ ပေႃးၵႂႃႇၵေႃႈ မၼ်းငႅၼ်းၶေႃးတဵင်ႈဢဝ်ၼႃႇ ၽီႁူၺ်ႈၽီလွႆၼၼ်ႉၼႃႇ။ ၵမ်းၼႆႉ ပေႃးဝႃႈပဵၼ်တၢင်ႇၸုမ်းမႃးၼႆ ၶဝ်မီးၶိူင်ႈၵွင်ႈၵၢင်ႇ ၶဝ်မီးႁႅင်းၼႆမႃးၼႆ ၽီၵေႃႈဢမ်ႇယူႇလႆႈၶႃႈ ပၢႆႈဢႃႈၼႃႇ ၽီၵေႃႈဢမ်ႇယူႇလႆႈ။ ယွၼ်ႉပိူဝ်ႈၼႆ ၽီဢၼ်ၵႂႃႇပဵၼ်ၽီႁူၺ်ႈၽီလွႆၸိူဝ်းၼၼ်ႉ မၼ်းပဵၼ်ၽႂ်ၵႂႃႇလႃႇ။ မၼ်းပဵၼ်ၵူၼ်းၼႂ်းမိူင်းၼၼ်ႉသေ ၶိုၼ်းတၢႆၵႂႃႇပဵၼ်ၼႆၵေႃႈၼႃႇ ၶိုၼ်းတၢႆၵႂႃႇပဵၼ်ၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ မိူဝ်ႈမၼ်းပဵၼ်ၵူၼ်းၵေႃႈ မၼ်းယၢမ်ႈပဵၼ်ပေႉၵိၼ်ၽိူဝ် မၼ်းၵေႃႈပဵၼ်ၽီ ပေႃးမၼ်းမီးႁႅင်းယႂ်ႇလိူဝ်မၼ်းၼႆ မၼ်းၵေႃႈလႆႈပၢႆႈပိူၼ်ႈၼႆၵေႃႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵၢပ်ႈပၢၼ်တၢင်းၼႃႈၼႆႉၼႆႉ မၼ်းပဵၼ်ၵၢပ်ႈပၢၼ်တီႈဢၼ် ၽႂ်မေႃၽွမ်ႉၵၼ် ၽႂ်မီးဢဵၼ်ႁႅင်း ၽႂ်မီးၺၢၼ်ႇ ၽႂ်မီးငိုၼ်း ၽႂ်ႁၢႆႉ ၽႂ်ႁတ်းႁၢၼ် ဢၼ်ၼၼ်ႉၵေႃႈတေယူႇလွတ်ႈၼႃႇ။ ဢၼ်ဝႃႈ ႁဝ်းပဵၼ်ၵူၼ်းလီဢၼ်ၼႆႉၼႆႉ ႁဝ်းလီ ႁဝ်းပဵၼ်ၵူၼ်းလီ ၵႂႃႇယွၼ်းတၢင်းၸွႆႈထႅမ် ႁႂ်ႈပိူၼ်ႈမႃးၸွႆႈႁဝ်းၼႆႉ ဢမ်ႇပဵၼ်ၼႃႇ ၼႃႇ။ တူၺ်းၶႃႈလႄႈ တူဝ်ႇၼႄႇထရမ်ႉၼႆႉ ဢမ်ႇၸႂ်ႈၵူၼ်းမီးပိင်ႇၺႃႇ ဢမ်ႇၸႂ်ႈၶႃႈလူးၼႃႇ၊ မၼ်းပဵၼ်ၵူၼ်းမီးပိင်ႇၺႃႇ တူဝ်ႇၼႄႇထရမ်ႉ တူဝ်ႇၼႄႇထရမ်ႉၼႆႉၶႃႈၼႃႇ ပရထႃးၼႃးထိပေႃးတီးၶွင်ဢိတ်ႇသရေး ၶွင်ဢမေႇရိၵၢၼ်ႇၼႆႉ ပဵၼ်ၵူၼ်းမီးပိင်ႇၺႃႇ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်းၼႃႇ၊ မၼ်းပဵၼ်ၸဝ်ႈသထေးလူင်ၶႃႈလူးမၼ်း။ မၼ်းဢမ်ႇယုမ်ႇယမ်ၸိူင်ႉႁိုဝ်လႃႇၼႆ ၵႃႈပူၼ်ႉမႃးၼႆႉၼႆဝႃႈ တူဝ်ႇၼႄႇထရမ်ႉဝႃႈ ႁဝ်းၼႆႉ ဢဝ်ငိုၼ်းၵႂႃႇၸွႆႈမိူင်းၵွတ်ႇၽၢၼ်ၸိူဝ်းၼႆႉ ၼမ်ၼႃႇ၊ ၵမ်းလိုၼ်းမႃး ႁဝ်းဢမ်ႇလႆႈၸႂ်ယႂ်ႇသင် မိူင်းၵွတ်ႇၽၢၼ်ၸိူဝ်းၼႆႉ ၼႆဝႃႈၼႃႇ။ ၵမ်းလိုၼ်းမႃး မိူင်းၵွတ်ႇၽၢၼ်ၸိူဝ်းၼႆႉ ပၢႆႈမိူင်းၶဝ်သေလႄႈ မႃးယူႇမိူင်းႁဝ်းတိၵ်းတိၵ်း ၼႆဝႃႈ။ ၶဝ်သမ်ႉဢမ်ႇပူၵ်းပွင်မိူင်းၶဝ်၊ ၶဝ်သမ်ႉဢမ်ႇႁဵတ်းႁႂ်ႈမိူင်းၶဝ်ၶိုၼ်ႈယႂ်ႇ၊ သမ်ႉမႃးၸႂ်ယႂ်ႇမိူင်းဢမေႇရိၵၢၼ်ႇႁဝ်းၼႆ။ တူဝ်ႇၼႄႇထရမ်ႉဝႃႈ တၢင်းၼႃႈၼႆႉ ႁဝ်းတေဢမ်ႇၸွႆႈဢဝ်မိူင်းၵွတ်ႇၽၢၼ်ၼႆ ၼႆဝႃႈ။ ႁႂ်ႈတူဝ်ၽႂ်တူဝ်မၼ်းၼႆ လုၵ်ႉၶိုၼ်ႈၸူးၶွင်ၽႂ်ၶွင်မၼ်းၵူၺ်းၼႆ။ တူဝ်ႇၼႄႇထရမ်ႉလႆႈဝႃႈဝႆႉၸိူင်ႉၼၼ်ၶႃႈ။ ၵူၼ်းႁဝ်းၼႆႉ ၼိုင်ႈမီးၼိုင်ႈၶႂ်ႈမီးၶႃႈလူးၼေႃႈ။ ၸင်ႇဝႃႈ ဢၼ်ၽိူဝ်ႇႁဝ်းတေၵႂႃႇၸွႆႈၵူၼ်းတၢင်ႇမိူင်းၼၼ်ႉ တႃႇၸွႆႈၶိုၼ်းၵူၼ်းၼႂ်းမိူင်းႁဝ်းလႃႈ။ ဢၼ်ၼႆႉ ၶေႃႈၵႂၢမ်းပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈ။ ဢၼ်မၼ်းလၢတ်ႈၵေႃႈၸႂ်ႈၶႃႈၼႃႇ၊ မၼ်းမႃးၸွႆႈၵူၼ်းမိူင်းႁူမ်ႈတုမ်တူႉၼႆႉၼမ်ၼႃႇ။ ၵမ်းလိုၼ်းမႃး ဢမေႇရိၵၢၼ်ႇလႆႈသင်ၶႃႈ တီႈမိူင်းႁူမ်ႈတုမ်တူႉၶႃႈ၊ ဢမ်ႇလႆႈသင်ၶႃႈ။ ၶႄႇၼႆႉ ဢမ်ႇၸွႆႈသင်မိူင်းႁဝ်း၊ ၶႄႇၼႆႉလႆႈၼမ်ၼႃႇၶႃႈ။ ၸင်ႇဝႃႈ တူဝ်ႇၼႄႇထရမ်ႉၵေႃႈႁၼ်ဝႃႈ ႁဝ်းၼႆႉၸွႆႈပိူၼ်ႈၼမ်ၼႃႇယဝ်ႉ၊ ဢမ်ႇပိူၼ်ႈမႃးၸွႆႈႁဝ်းၼႆႉ ဢမ်ႇမီးသင်ၼႆ။ မၼ်းယုမ်ႇၶေႃႈၼႆႉသေလႄႈ တွင်းဝႃႈ တၢင်းၼႃႈၼႆႉ တူဝ်ႇၼႄႇထရမ်ႉၼႆႉ တေဢမ်ႇၸွႆႈ။ ၵေႃႈ တူဝ်ႇၼႄႇထရမ်ႉၼႆႉ ဢမ်ႇၸွႆႈသေၵမ်းၵေႃႈ ႁၼ်ၸႅင်ႈလႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်း NGO ဝႃႈ ၸုမ်းဢၼ်တူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်းဝႃႈ ၸုမ်းဢၼ်ၼၼ်ႉၼႃႇ ၵူႈပွၵ်ႈၼႆႉ လႆႈၵိၼ်ငိုၼ်း UN လႆႈၵိၼ်ငိုၼ်း NGO ၼေႃႈ လႆႈၵိၼ်ငိုၼ်းလုမ်ႈၾႃႉၼေႃႈ။ လၢႆလၢႆမိူင်း ၽႂ်မီးၸေႇတၼႃႇ သူင်ႇၶဝ်ႈၵႂႃႇဝႆႉၼႂ်းငိုၼ်းၼၼ်ႉ မိူဝ်ႈလဵဝ် တူဝ်ႇၼႄႇထရမ်ႉဝႃႈ ႁဝ်းထွၼ်ၼႃႇ ႁဝ်းဢမ်ႇၸႂ်ႉဢႃႈ။ မၼ်းပေႉလူၺ်ႈဢမ်ႇသိုဝ်ႈဢမ်ႇယူဝ်း။ ၼႂ်းမိူင်းထႆး ပီႈၼွင်ႉၶဝ်ထၢမ်မႃးၵေႃႈ လႆႈတွပ်ႇၵၼ်ၼိတ်ႉၼိုင်ႈၶႃႈၼေႃႈ။ လွင်ႈမိူင်းထႆးတႄႉ ပႆႇယဝ်ႉၶႃႈၼေႃႈ၊ လူင်ပွင်ၸိုင်ႈၵေႃႈ ပႆႇတင်ႈလႆႈ၊ ၽၢႆႇၸတ်းၵၢၼ်လိူၵ်ႈတင်ႈၵေႃႈ ပႆႇပိုၼ်ၽၢဝ်ႇလႆႈဝႃႈ ၵေႃႉၼႆႉပေႉယဝ်ႉဝႃႈ ပေႉၵႃႈၼႆႉတႄႉတႄႉယဝ်ႉဝႃႈ တႅတ်ႈတေႃးယဝ်ႉ ႁူဝ်ပၢၵ်ႇယဝ်ႉၼႆ ဢမ်ႇပႆႇပိုၼ်ၽၢဝ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ လၢႆလၢႆၽၢႆႇၵေႃႈ ယိုၼ်ႈဢဝ်တၢင်းၽိတ်းၼေႃႈ။ ၵေႃႉၵေႃႉတေႃႇၼေႃႈ ၽၢႆႇၸတ်းၵၢၼ်လိူၵ်ႈတင်ႈၼႆႉၵေႃႈ ၶႃၼႆႉ လႆႈယၢင်ႈၶဝ်ႈၼႂ်းၶွၵ်ႈဝႆႉၽၢႆႇၼိုင်ႈယဝ်ႉၶႃႈၼေႃႈ။ တေလွတ်ႈလွတ်ႈတႄႉဢမ်ႇႁူႉၼေႃႈ။ မၢင်ပိုၼ်ႉတီႈၵေႃႈ မီးလိူၵ်ႈတင်ႈမႂ်ႇယဝ်ႉၵေႃႈမီးၼေႃႈ။ ၸဵတ်းတီႈၼေႃႈ၊ ၸဵတ်းၸဵတ်းတွၼ်ႈၼေႃႈ လိူၵ်ႈတင်ႈမႂ်ႇယဝ်ႉၶႃႈၼေႃႈ။ ၵမ်းၼႆႉ ဢၼ်ၼပ်ႉသဵင်ၶၢင်ၸႂ်မႂ်ႇၵေႃႈ မီးၽွင်ႈယဝ်ႉၶႃႈ။ တီႈပဵၼ်ၸိုင်ႈမႃးၼၼ်ႉတႄႉၵေႃႈ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈ ၸိုင်ႈမႃးတႄႉတႄႉ ၽၢႆႇၸတ်းၵၢၼ်လိူၵ်ႈတင်ႈၶဝ် ပၢင်လိူၵ်ႈတင်ႈပွၵ်ႈၵမ်းၼႆႉ ပဵၼ်ဢၼ်ပႅတ်ႈလၢႆၵႂႃႇႁႃႉ ဢၼ်ၵေႃႈတေၶိုၼ်းလိူၵ်ႈတင်ႈမႂ်ႇႁႃႉ ဢၼ်ၼၼ်ႉၵေႃႈတေႁဵတ်းၼႆသေ ယဝ်ႉၵႂႃႇသေလႄႈ ႁႂ်ႈပႃႇတီႇၽုမ်ႇၸႂ်ထႆးၼႆႉ ဢွၼ်ႁူဝ်ၼမ်းၼႃႈ ၵေႃႇတင်ႈလူင်ပွင်ၸိုင်ႈၵႂႃႇႁႃႉ ၼႆၼၼ်ႉတႄႉၵေႃႈ ပေႃးဝႃႈမၼ်းမီးလၢႆးႁူဝ်ယွႆႈယႅမ်ႉ ၶေႃႈတႅတ်ႈတေႃးမၼ်းၸိုင် ႁဝ်းၶႃႈၸင်ႇၶိုၼ်းဢဝ်မႃးလၢႆးငၢၼ်းပၼ်ပီႈၼွင်ႉၽူႈပၼ်ႁႅင်းၶဝ်ၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ၊ မႂ်ႇသုင်သေၵမ်းၶႃႈၼေႃႈ၊ မႂ်ႇသုင်ၶႃႈ။